ဢေႃႈၶႃႈ မႂ်ႇသုင်ၶႃႈ ၸွင်ႇလီတွၼ်ႈယၢမ်းၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ 11 တီႇမိူဝ်ႇ ယၢမ်းၵၢင်ၼႂ်ၶႃႈၼေႃႈ။ ဢေႃႈၶႃႈ 11 ၶႃႈ။ ၽ ဝႆႉၼႃႈၽႅတ်ႈ ၽွၼ်၊ ၽ ဝႆႉၼႃႈၽႅတ်ႈ ယၵ်း ၽွၼ်ႇ၊ ၽ ဝႆႉၼႃႈၽႅတ်ႈ ၸမ်ႈ ၽွၼ်း၊ ၽ ဝႆႉၼႃႈၽႅတ်ႈ ၸမ်ႈၼႃႈ ၽွၼ်ႈ၊ ၽ ဝႆႉၼႃႈၽႅတ်ႈ ၸမ်ႈတႂ်ႈ ၽွၼ်း၊ ၽ ဝႆႉၼႃႈၽႅတ်ႈ ၶိုၼ်ႈ ၽွၼ်ႊ။ ၽွၼ် ၽွၼ်ႇ ၽွၼ်ႈ ၽွၼ်း ၽွၼ်ႉ ၽွၼ်ႊ။ ၶေႃႈ 12 ၶႃႈၼေႃႈ။ ၽ ဝႆႉၼႃႈၽႅတ်ႈ ၽွၼ်၊ ၽ ဝႆႉၼႃႈၽႅတ်ႈ ယၵ်း ၽွၼ်ႇ၊ ၽ ဝႆႉၼႃႈၽႅတ်ႈ ၸမ်ႈ ၽွၼ်း၊ ၽ ဝႆႉၼႃႈၽႅတ်ႈ ၸမ်ႈၼႃႈ ၽွၼ်ႈ၊ ၽ ဝႆႉၼႃႈၽႅတ်ႈ ၸမ်ႈတႂ်ႈ ၽွၼ်ႉ၊ ၽ ဝႆႉၼႃႈၽႅတ်ႈ ယၵ်းၶိုၼ်ႈ ၽွၼ်ႊ။ ၽွၼ် ၽွၼ်ႇ ၽွၼ်ႈ ၽွၼ်း ၽွၼ်ႉ ၽွၼ်ႊ။ 13 ၶႃႈ။ မ ဝႆႉၼႃႈၽႅတ်ႈ မွၼ်၊ မ ဝႆႉၼႃႈၽႅတ်ႈ ယၵ်း မွၼ်ႇ၊ မ ဝႆႉၼႃႈၽႅတ်ႈ ၸမ်ႈ မွၼ်း၊ မ ဝႆႉၼႃႈၽႅတ်ႈ ၸမ်ႈၼႃႈ မွၼ်ႈ၊ မ ဝႆႉၼႃႈၽႅတ်ႈ ၸမ်ႈတႂ်ႈ မွၼ်ႉ၊ မ ဝႆႉၼႃႈၽႅတ်ႈ ၶိုၼ်ႈ မွၼ်ႊ။ မွၼ် မွၼ်ႇ မွၼ်ႈ မွၼ်း မွၼ်ႉ မွၼ်ႊ။ ၶေႃႈ 14 ၶႃႈၼေႃႈ။ ယ ဝႆႉၼႃႈၽႅတ်ႈ ယွၼ်၊ ယ ဝႆႉၼႃႈၽႅတ်ႈ ယၵ်း ယွၼ်ႇ၊ ယ ဝႆႉၼႃႈၽႅတ်ႈ ၸမ်ႈ ယွၼ်း၊ ယ ဝႆႉၼႃႈၽႅတ်ႈ ၸမ်ႈၼႃႈ ယွၼ်ႈ၊ ယ ဝႆႉၼႃႈၽႅတ်ႈ ၸမ်ႈတႂ်ႈ ယွၼ်ႉ၊ ယ ဝႆႉၼႃႈၽႅတ်ႈ ယၵ်းၶိုၼ်ႈ ယွၼ်ႊ။ ယွၼ် ယွၼ်ႇ ယွၼ်ႈ ယွၼ်း ယွၼ်ႉ ယွၼ်ႊ။ ၶေႃႈ 15 ၶႃႈၼေႃႈ။ လ ဝႆႉၼႃႈၽႅတ်ႈ လွၼ်၊ လ ဝႆႉၼႃႈၽႅတ်ႈ ယၵ်း လွၼ်ႇ၊ လ ဝႆႉၼႃႈၽႅတ်ႈ ၸမ်ႈ လွၼ်ႈ၊ လ ဝႆႉၼႃႈၽႅတ်ႈ ၸမ်ႈၼႃႈ လွၼ်း၊ လ ဝႆႉၼႃႈၽႅတ်ႈ ၸမ်ႈတႂ်ႈ လွၼ်ႉ၊ လ ဝႆႉၼႃႈၽႅတ်ႈ ယၵ်းၶိုၼ်ႈ လွၼ်ႊ။ လွၼ် လွၼ်ႇ လွၼ်ႈ လွၼ်း လွၼ်ႉ လွၼ်ႊ။ 16 ၶႃႈၼေႃႈ။ လ ဝႆႉၼႃႈၽႅတ်ႈ လွၼ်၊ လ ဝႆႉၼႃႈၽႅတ်ႈ ယၵ်း လွၼ်ႇ၊ လ ဝႆႉၼႃႈၽႅတ်ႈ ၸမ်ႈ လွၼ်ႈ၊ လ ဝႆႉၼႃႈၽႅတ်ႈ ၸမ်ႈၼႃႈ လွၼ်း၊ လ ဝႆႉၼႃႈၽႅတ်ႈ ၸမ်ႈတႂ်ႈ လွၼ်ႉ၊ လ ဝႆႉၼႃႈၽႅတ်ႈ ယၵ်းၶိုၼ်ႈ လွၼ်ႊ။ လွၼ် လွၼ်ႇ လွၼ်ႈ လွၼ်း လွၼ်ႉ လွၼ်ႊ။ 17 ၶႃႈၼေႃႈ။ ဝ ဝႆႉၼႃႈၽႅတ်ႈ ဝွၼ်၊ ဝ ဝႆႉၼႃႈၽႅတ်ႈ ယၵ်း ဝွၼ်ႇ၊ ဝ ဝႆႉၼႃႈၽႅတ်ႈ ၸမ်ႈ ဝွၼ်ႈ၊ ဝ ဝႆႉၼႃႈၽႅတ်ႈ ၸမ်ႈၼႃႈ ဝွၼ်း၊ ဝ ဝႆႉၼႃႈၽႅတ်ႈ ၸမ်ႈတႂ်ႈ ဝွၼ်ႉ၊ ဝ ဝႆႉၼႃႈၽႅတ်ႈ ယၵ်းၶိုၼ်ႈ ဝွၼ်ႊ။ ဝွၼ် ဝွၼ်ႇ ဝွၼ်ႈ ဝွၼ်း ဝွၼ်ႉ ဝွၼ်ႊ။ 18 ၶႃႈၼေႃႈ။ ႁ ဝႆႉၼႃႈၽႅတ်ႈ ႁွၼ်၊ ႁ ဝႆႉၼႃႈၽႅတ်ႈ ယၵ်း ႁွၼ်ႇ၊ ႁ ဝႆႉၼႃႈၽႅတ်ႈ ၸမ်ႈ ႁွၼ်ႈ၊ ႁ ဝႆႉၼႃႈၽႅတ်ႈ ၸမ်ႈၼႃႈ ႁွၼ်း၊ ႁ ဝႆႉၼႃႈၽႅတ်ႈ ၸမ်ႈတႂ်ႈ ႁွၼ်ႉ၊ ႁ ဝႆႉၼႃႈၽႅတ်ႈ ယၵ်းၶိုၼ်ႈ ႁွၼ်ႊ။ ႁွၼ် ႁွၼ်ႇ ႁွၼ်ႈ ႁွၼ်း ႁွၼ်ႉ ႁွၼ်ႊ။ 19 ၶႃႈၼေႃႈ။ ဢ ဝႆႉၼႃႈၽႅတ်ႈ ဢွၼ်၊ ဢ ဝႆႉၼႃႈၽႅတ်ႈ ယၵ်း ဢွၼ်ႇ၊ ဢ ဝႆႉၼႃႈၽႅတ်ႈ ၸမ်ႈ ဢွၼ်ႈ၊ ဢ ဝႆႉၼႃႈၽႅတ်ႈ ၸမ်ႈၼႃႈ ဢွၼ်း၊ ဢ ဝႆႉၼႃႈၽႅတ်ႈ ၸမ်ႈတႂ်ႈ ဢွၼ်ႉ၊ ဢ ဝႆႉၼႃႈၽႅတ်ႈ ယၵ်းၶိုၼ်ႈ ဢွၼ်ႊ။ ဢွၼ် ဢွၼ်ႇ ဢွၼ်ႈ ဢွၼ်း ဢွၼ်ႉ ဢွၼ်ႊ။ ဢေႃႈၶႃႈ လူဝ်ႇႁူၼ်ၶႃႈၼေႃႈ။ 11 ၶႃႈ။ ၾွၼ် ၾွၼ်ႇ ၾွၼ်ႈ ၾွၼ်း ၾွၼ်ႉ ၾွၼ်ႊ။ 12 ၶႃႈၼေႃႈ။ ၾွၼ် ၾွၼ်ႇ ၾွၼ်ႈ ၾွၼ်း ၾွၼ်ႉ ၾွၼ်ႊ။ 13 ၶႃႈ။ မွၼ် မွၼ်ႇ မွၼ်ႈ မွၼ်း မွၼ်ႉ မွၼ်ႊ။ 14 ၶႃႈ။ ယွၼ် ယွၼ်ႇ ယွၼ်ႈ ယွၼ်း ယွၼ်ႉ ယွၼ်ႊ။ 15 ၶႃႈၼေႃႈ။ လွၼ် လွၼ်ႇ လွၼ်ႈ လွၼ်း လွၼ်ႉ လွၼ်ႊ။ 16 ၶႃႈ။ လွၼ် လွၼ်ႇ လွၼ်ႈ လွၼ်း လွၼ်ႉ လွၼ်ႊ။ 17 ၶႃႈၼေႃႈ။ ဝွၼ် ဝွၼ်ႇ ဝွၼ်ႈ ဝွၼ်း ဝွၼ်ႉ ဝွၼ်ႊ။ 18 ၶႃႈ။ ႁွၼ် ႁွၼ်ႇ ႁွၼ်ႈ ႁွၼ်း ႁွၼ်ႉ ႁွၼ်ႊ။ 19 ၶႃႈ။ ဢွၼ် ဢွၼ်ႇ ဢွၼ်ႈ ဢွၼ်း ဢွၼ်ႉ ဢွၼ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတၢင်းလၢႆးၶႃႈ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ တူဝ်လႂ်ၶေႃႈလႂ် ပွင်ႇၸႂ်ၼႆၵေႃႈ တွင်ႈတၵ်ႉၶဝ်ႈမႃးထၢမ် တႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ တၼ်းမိူဝ်ႈလႂ်ၵေႃႈ မႃးလူၸွမ်းၵၼ် ဝၼ်းၼႆႉ မၼ်းဢွၼ်ၶႃႈၼေႃႈ။ မႃးယဝ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။